ၽႃႈပႅတ်ႈ ၶႂၢမ်းဢမ်ႇသိၼ်ႈဝၢင်း ႁိုဝ် မႆႈသိၼ်ႈဝၢင်းၼႆႉ ဝၼ်းၼိုင်ႈ ဢမ်ႇႁိုင်ဢမ်ႇၼၢၼ်းၼႆႉ တၢင်းမုင်ႈမွင်းႁဝ်း ဢၼ်ႁဝ်းၶတ်းၸႂ်ယူႇၼၼ်ႉၵေႃႈ တေလႆႈၶိုၼ်ႈယႂ်ႇ တူဝ်းတွၼ်းၵႂႃႇဝၼ်းၼႃႈၼႆၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈဝႃး ၶႃႈႁဝ်းလၢတ်ႈဝႆႉဝႃႈၼႃႇ ၶႃႈႁဝ်းလၢတ်ႈဢွၵ်ႇမႃး ဢဝ်တၢင်းႁူႉမႃးၽၢၵ်ႇတွၼ်ႈပီႈၼွင်ႉၶဝ်ဝႃႈ ဢၼ်ၸိူဝ်းပဵၼ်ယဵဝ်ႈဝၢၼ် ပဵၼ်ယဵဝ်ႈၸဵမ်းၼၼ်ႉၼႆၶႃႈၼေႃႈ။ ပီႈၼွင်ႉၶဝ်ၸိူဝ်းပဵၼ်ယဵဝ်ႈၸဵမ်းလႄႈ ၵူဝ်ပဵၼ်ယဵဝ်ႈၸဵမ်း ယဵဝ်ႈၸဵမ်းၼၼ်ႉ လုၵ်ႉတီႈလႂ်မႃးၼႆႉ မႃးၸွမ်းသၢႆလိူတ်ႈ မႃးၸွမ်းၶဝ်ႈၽၵ်းတၢင်းၵိၼ် ဢႃႇႁႃႇရၼၼ်ႉၼႆၶႃႈၼႃႇ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ မိူဝ်ႈဝႃးလၢတ်ႈၵႂႃႇယဝ်ႉၼႃႇ ဢၼ်ဝႃႈပဵၼ်ယဝ်ႉႁေလႄႈၼႃႇ တေလႆႈၵိၼ်ၶဝ်ႈၽၵ်းမဵဝ်းလႂ်ၼႃႇ ဢၼ်ပႆႇပဵၼ်ၼႃႇ သမ်ႉတေလႆႈဝႄႈၵႆလွင်ႈၶဝ်ႈၽၵ်းၸိူင်ႉႁိုဝ်ၼႆၶႃႈ။ ပေႃးပီႈၼွင်ႉၶဝ် မီးၶၢဝ်းယၢမ်းၼႆၵေႃႈ ၶဝ်ႈၵႂႃႇတူၺ်းၶလိပ်ႉဝီႇတီႇဢူဝ်ႇ ဢၼ်ယွၼ်ႉလင်ၼႃႇ ယဝ်ႉၵေႃႈ ၼဵၵ်း သပ်ႉသၶရၢႆႉ ပဵၼ်ဢူၺ်းၵေႃႉၼေႃႈ ၼဵၵ်းဝႆႉပဵၼ်ဢူၺ်းၵေႃႉ ၵဵဝ်ႇဝႆႉပဵၼ်ဢူၺ်းၵေႃႉၵၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၸိူဝ်းဢၼ်ၸိူၵ်ႈလုမ်းလႃးတူဝ်ၸဝ်ႈၵဝ်ႇ ပိူၼ်ႈဝႃႈႁိုဝ်ၶႃႈ ငိုၼ်းၶမ်း